မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ သင်ၶၸဝ်ႈ ၼႂ်းဝဵင်းပၢင်လူင် လႆႈဢိင်ဢဝ် ဝၼ်းၵိူတ်ႇၸဝ်ႈၶူးဝိၸယႃႇၽိပႃႇလႃႉ ဢၼ်လႆႈႁပ်ႉၸုမ်ႈၶူး Doctor of Philosophy ၸၼ်ႉမိူင်းႁူမ်ႈတုမ်မျၢၼ်ႇမႃႇၼႆႉသေ ၸတ်းႁဵတ်းပၢင်ၽိုၵ်းၽွၼ်ႉ ပၵ်းပိူင်ႁဵတ်းသၢင်ႈ သင်ၶၼႃႇယၵၸိုင်ႈတႆး တီႈဝဵင်းပၢင်လူင်။ ၸတ်းႁဵတ်းတင်ႈတႄႇဝၼ်းထီႉ 10 တေႃႇထိုင်ဝၼ်းထီႉ 14 လိူၼ်မၢတ်ႉၶျ် ပီ 2023 ၼႆႉၼႆၶႃႈ။ ၼင်ႇႁိုဝ် ၶဝ်သမ်ႉ သမ်ႉပေႃးတေမေႃႁဵတ်းၵၢၼ်သႃႇသၼႃႇ ၼႂ်းမိူင်းတႆးႁဝ်းၵႂႃႇၼၼ်ႉ ၸင်ႇလႆႈမႃးႁဵတ်းပၢင်ၽိုၵ်းၽွၼ်ႉၵၼ်ၼႆ။ ပေႃးဝႃႈလႆႈမႃးပၢင်ၽိုၵ်းၽွၼ်ႉၵၼ်ၼႆ ပေႃးၼႆၸိုင် ၶဝ်ၸဝ်ႈတေ မေႃႁဵတ်းသၢင်ႈၼႃႈၵၢၼ်သႃႇသၼႃႇ ၼႂ်းၸႄႈဝဵင်းၽႂ်ၸႄႈဝဵင်းမၼ်း ႁႂ်ႈပေႃးၵိုင်ႇဢႅပ်ႇ ထေႇရဝႃႇတ ပုတ်ႉထသႃႇသၼႃႇ ႁႂ်ႈမၼ်း လီလူလီတူၺ်း တႃႇတၵႃႇသတ်ႉထႃးႁဝ်း ဢၼ်ယုမ်ႇယမ်ၸိူဝ်းၼၼ်ႉလႄႈသင် ဢၼ်ပႆႇယုမ်ႇယမ်ၸိူဝ်းၼၼ်ႉလႄႈသင်ၼႆႉ ႁႂ်ႈၶဝ်ပေႃး မေႃတူၺ်း မေႃလူ မေႃလူ မေႃတၢၼ်းသေ ႁႂ်ႈမီးၽွၼ်းလီတႃႇသႃႇသၼႃႇၵႂႃႇ မိူဝ်းတႃႇဝၼ်းၼႃႈၼႆႉ သင်ဝႃႈ ၸင်ႇလႆႈႁဵတ်းပၢင်ၽိုၵ်းၽွၼ်ႉ တၢင်ႇႁၢင်ႈၼႆႉၵႃႈၼႆႉ။ တီႈၼႂ်းပၢင်သွၼ် ပၵ်းပိူင်သင်ၶၸိုင်ႈတႆးၼႆႉတႄႉၼႆႉ မၼ်းၵဵဝ်ႇၵပ်းလူၺ်ႈ ပၵ်းပိူင် မၢႆမီႈ ဢုပတေႇ။ ပေႃးဢဝ်ၼႂ်းၽၢႆႇလေႃးၵၵူၼ်းႁိူၼ်းမႃးတႄႉၵေႃႈ ပဵၼ်ဢုပတေႇၼႃႇ။ ႁဝ်းသင်ၶၼႆႉၵေႃႈ ယူႇၼႂ်းသင်ၶၼႆႉၵေႃႈ မၢင်ပွၵ်ႈၵေႃႈ မၼ်းၸၢင်ႈႁဵတ်းၽိတ်းႁဵတ်းပိူင်ႈၼႆ မၼ်းတေထိုင်ဢုပတေႇၵေႃႈမီး။ ပေႃးႁဝ်းလႆႈမႃးႁဵၼ်းပပ်ႉၼႆႉယဝ်ႉၼႆ ႁဝ်းတေႁူႉလွၵ်းလၢႆးမၼ်း ၸႃႉၵႂႃႇတင်းမူတ်းတင်းသဵင်ႈ။ ၸိူင်ႉၼၼ်ၼႃႇ ႁဝ်းလႆႈႁဵၼ်းႁူႉ လၢႆးၵႄႈၶႆမၼ်း လၢႆးတႃႇတေႁဵတ်းသၢင်ႈတၢင်းၼႃႈၼႃႇ။ ပေႃးမီးပၼ်ႁႃမႃး ႁဝ်းတေလႆႈၵႄႈၸိူင်ႉႁိုဝ် ႁဝ်းတေလႆႈတၢင်ႇၸိူင်ႉႁိုဝ် ၼၼ်ႉၼႃႇ။ ပၢင်ၽိုၵ်းၽွၼ်ႉ ပၵ်းပိူင်ႁဵတ်းသၢင်ႈ သင်ၶၼႃႇယၵၸိုင်ႈတႆး ဢၼ်လႆႈၸတ်းႁဵတ်းပဵၼ်ပွၵ်ႈၵမ်းႁႅၵ်ႈ မီးသင်ၶၸဝ်ႈ 32 ၸႄႈဝဵင်း ၼႂ်းမိူင်းတႆးလႄႈ တၢင်ႇဝဵင်း 60 တူၼ် မႃးၶိုၼ်ႈႁွတ်ႈႁဵၼ်းဢဝ်ၼႆၶႃႈ။ ယွၼ်ႉၼၼ် ယူႇတီႈၼႂ်းၵႄႈလွင်ႈယၢပ်ႇၽိုတ်ႇလၢႆလွင်ႈသေ ၸင်ႇလႆႈၶတ်းၸႂ်ႁဵတ်းပဵၼ်မႃးၼႆၶႃႈ။ တႃႇတေလုၵ်ႉႁဵတ်းလုၵ်ႉသၢင်ႈၼႆႉ ၶဝ်ၸဝ်ႈမီးတၢင်းယၢပ်ႇၽိုတ်ႇ တေလႆႈဝႃႈ ၸႂ်ၶႂ်ႈပဵၼ်ၼေႃႈ တူမ်ႈၵႂႃႇၸွမ်းလႆႈၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈၼၼ်လႄႈ တေၶိင်ႇၼႆႉၵႂႃႇ မိူဝ်ႈၼႆႉၵႂႃႇ ဝၼ်းတႃႇမိူဝ်းၼႃႈတႄႉၵေႃႈ လွင်ႈႁဵတ်းသၢင်ႈၼႃႈၵၢၼ်သႃႇသၼႃႇ လွင်ႈတၢင်ႇ လိူၵ်ႈတင်ႈ တၢင်ႇငၢၼ်းၼႆႉၵေႃႈ လွင်ႈႁဵတ်းဝိၼိတ်ႉသယ လွင်ႈတႅပ်းတတ်းတြႃး လွင်ႈႁႂ်ႈ ၵႅတ်ႇႁႄႉၵင်ႈ ယုမ်ႇလီဢထမ်ႇမ ဢၼ်ပေႃႇမႃးၼႂ်းဝၢၼ်ႈၼႂ်းဝဵင်း ႁိမ်းႁွမ်းၸိူဝ်းၼၼ်ႉၼႆႉၵေႃႈ ၶဝ်တေမေႃႁဵတ်းသၢင်ႈ မွင်းၸိူဝ်းၼၼ်ႉ ၶဝ်ၸိူဝ်းၼၼ်ႉ။ ပေႃးပဵၼ်ၼႆ ၵိုင်ႇလီမီးၵူႈပီၵူႈပီယူႇၼေႃႈ။ ဢၼ်ၼၼ်ႉပဵၼ်ပၢင်သွၼ်ဢၼ် လွင်ႈၵၢၼ်ၽွတ်ႈၸုမ်းသင်ၶလႄႈ ၵၢၼ်ၵႄႈၶႆပြသၼႃႇ ၵူႈလွင်ႈလွင်ႈၼႆႉၸိုင် ဢၼ်ၼႆႉ ၵိုင်ႇလီမီးၵူႈပီပီယူႇ။ ႁဝ်းဝႃႈ ပၢင်သွၼ်ၼၼ်ႉ မၼ်းပဵၼ်ငဝ်ႈၶၢမ်ႇပိုၼ်ႉထၢၼ် ၵႅတ်ႇၶႄၵူႈလွင်ႈလွင်ႈလႄႈ ဢၼ်ၵၢၼ်ဢၼ်သင်ၶၸဝ်ႈယိပ်းတိုဝ်းၵမ်ၵူႈလွင်ႈလွင်ႈၼၼ်ႉၸိုင် မၼ်း ဢၼ်ၵိင်ႇၽႄၸင်ႇၶိုၼ်းဢွၵ်ႇမႃး လွင်ႈႁဝ်းလူဝ်ႇႁဵတ်းသၢင်ႈၽိင်ႈငႄႈ ၵေႃႈပဵၼ်ၵၢၼ်သွၼ်ၽိင်ႈငႄႈပုတ်ႉထၽႃႇသႃႇ သင်သင်လႄႈသင် ၸိူဝ်းၼႆႉၵေႃႈ မၼ်းတေမႃးတင်း ႁဝ်းဝႃႈ ပေႃးလွင်ႈဢၼ်ၼႆႉယဝ်ႉၼႆၸိုင် မၼ်းၸင်ႇၽႄဢွၵ်ႇမႃးလႆႈငၢႆႈၼၼ်ႉၼႃႇ၊ မၼ်းႁူႉလၢႆးႁဵတ်းသၢင်ႈၵႂႃႇငၢႆႈၵႂႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်ၼႆႉ ဢၼ်လမ်ႇလွင်ႈတႄႉတႄႉ။ ဢၼ်ၼႆႉတႄႉ သုၼ်ႇတူဝ်ၸဝ်ႈၶူးတႄႉ ပေႃးဝႃႈႁဝ်းပွၵ်ႈၵႂႃႇယဝ်ႉၼႆ ပေႃးဝႃႈမီးတိုဝ်ႉတၢင်း ႁဝ်းတေၵႂႃႇလၢတ်ႈတူၺ်း ၸဝ်ႈသြႃႇလူင် ၼႂ်းၸႄႈဝဵင်းႁဝ်းၼၼ်ႉၼႃႇၼႃႇ။ ပေႃးၶဝ်ၸဝ်ႈဝႃႈ ထုၵ်ႇလီသွၼ်ပၼ် ၼႂ်းသင်ၶႃႇ ထုၵ်ႉမိူင်းႁဝ်းၼႆၵေႃႈ တေၸၢင်ႈသွၼ်ပၼ်ယူႇ။